သုင်ၶႃႈၼေႃႈ။ ၵမ်းၵူၼ်းႁဝ်းမႃးတူၺ်းၼမ်ႉပဵင်းႁႅင်ႈၼႆၶႃႈၼေႃႈ။ ၵမ်းၼႆႉႁဝ်းမႃးတူၺ်းၼမ်ႉပဵင်းၼွင်းၸွမ်းၵၼ်ၶႃႈ။ မိူဝ်ႈလဵဝ်ၼမ်ႉပဵင်းၼွင်းၶႃႈၼႃႇ ၸမ်ၸႄႈတၢတ်ႇၸႄႈၼႆႉလႆႈ လူၼ်ႉၵႂႃႇသဵင်ႈမူတ်းယဝ်ႉၶႃႈၼႃႇ။ ဢမ်ႇႁၼ်ၽြႃးမႄႈမၼ်းသေဢိတ်းယဝ်ႉၶႃႈ။ မိူဝ်ႈၶၢဝ်းၶိင်ႇႁႅင်ႈၼႆႉ ႁဵတ်းသင်ၼႆၶႃႈၼႃႇ ၾူၼ်ဢမ်ႇတူၵ်း ၼမ်ႉႁႅင်ႈ ၼမ်ႉၼႃး တႃႇတေသႂ်ႇၼႃး ထႆၼႃးၵေႃႈဢမ်ႇမီးၶႃႈ။ မိူဝ်ႈလဵဝ်ၼႆႉ ထိုင်မႃးၶၢဝ်းၶိင်ႇႁိုဝ်ၼႃႇ ၶဝ်ဝႃႈလႆႈမွၵ်ႈ 5-6 ဝၼ်းၼႃႇ ၸိူင်ႉၼႆၶႃႈ။ ၾူၼ်တူၵ်းၵၢင်ၶိုၼ်းၶႃႈၼႃႇ တူၵ်းတင်ႈတႄႇႁူဝ်ၶမ်ႈ ႁၼ်ႉတေႃႇထိုင်မိူင်းလႅင်းႁႃႉ ၾူၼ်ၸင်ႇတေႁိူတ်ႇ ယဝ်ႉၵေႃႈ ၼမ်ႉၵေႃႈလႆၼွင်းၸိူင်ႉၼႆၶႃႈၼႃႇ။ ပေႃးဝႃႈၼမ်ႉၼွင်းၼႆႉ မၼ်းမိူၼ်ၼႆၶႃႈ ၵႃႈတီႈၾၢႆၼႆႉၶႃႈၼႃႇ ပေႃးဝႃႈမၼ်းႁႅင်ႈၼႆ သမ်ႉလႆႈၶႅင်ႈၼႃႇ ပူၼ်ႉတီႈၶႃႈၼေႃႈ။ တၢင်းၼိူဝ်ပုၼ်ႉၼႃႇႁႃႉ တေပဵၼ်ဝၢၼ်ႈၶႃႈ တေပဵၼ်ၶူဝ်ၶၢမ်ႈၼမ်ႉၶဝ်ႈမႃးႁႃဝၢၼ်ႈၶႃႈ။ တၢင်းၼႆႉၵေႃႈ တေပဵၼ်ဝၢၼ်ႈမၢၵ်ႇၵႃႇၶႃႈ ၶိုၼ်ႈၼႃႇတၢင်းၼႆႉၶႃႈ။ တူၺ်းၼမ်ႉႁူၺ်ႈတင်းတႃႈၶၢမ်ႈၼႆႉဢိတ်းၶႃႈၼေႃႈ။ ၼႆႉၵေႃႈတေပဵၼ်တႃႈၶၢမ်ႈ ၵႂႃႇၼႂ်းၼႃးၶႃႈၼႃႇ ၼႆႉၶႃႈ။ ส่วนทางนี้จะเป็นน้ำห้วยนะครับ นี่ก็จะเป็นท่าข้ามไปนานะครับ ไปทางนู้นนะครับ ก็จะมีบันไดขึ้นไปตรงนู้น ถ้าน้ำประมาณนี้นะครับ ก็จะไม่ค่อยมีคนกล้าข้ามไป เพราะว่าน้ำห้วยเนี่ยครับ เวลามันนองแบบนี้ มันก็จะมีก้อนหินไหลอยู่พื้นน้ำนะครับ ไม่มีใครกล้าข้ามนะครับ ၼမ်ႉၼႆႉ ပေႃးပဵၼ်ၼမ်ႉႁူၺ်ႈၼႆႉၶႃႈၼႃႇ မွၵ်ႈၵႃႈၼႆႉၼႆႉ ပေႃးၶႂ်ႈမီးၵူၼ်းႁတ်းၶၢမ်ႈၶႃႈ။ ၵွပ်ႈဝႃႈမၼ်း တၢင်းပိုၼ်ႉမၼ်းၼႆႉ မၼ်းတေမီးမၢၵ်ႇႁိၼ်လႆၶႃႈ။ ၼႆႉၶႃႈ ယႂ်ႇၼႃႇၶႃႈၼေႃႈ။ တီႈၼႆႈၵေႃႈ တေပဵၼ်တၢင်းၵဝ်ႇၶႃႈၼႃႇ၊ မိူၼ်တၢင်းပေႃးဝႃႈ လုၵ်ႉတီႈ ဝၢၼ်ႈမၢၵ်ႇၵၢတ်ႇတၢင်းၼႆႉ လူင်းမႃးၵႃႈၼႆႉၶႃႈၼႃႇ။ ယဝ်ႉၵေႃႈ ပိူၼ်ႈတေၶၢမ်ႈၼမ်ႉၵႂႃႇမိူဝ်းတၢင်းၼႆႉၶႃႈ။ ၵေႃႈ တၢင်းၸိူဝ်းၼႆႉၵေႃႈ တေပဵၼ်ၼမ်ႉသေၼႃႇ၊ ပေႃးဝႃႈၶၢမ်ႈၵၼ်တီႈၼႆႈ တေမွၵ်ႈပဵင်းၶေႃးၶႃႈၼႆႉၼႃႇ။ ႁဝ်းမႃးယူႇတီႈ ဝၢင်းလွႆထၢတ်ႈမၢၵ်ႇၵၢႆႇ လွမ်တူၺ်းၸွမ်းၵၼ်ၶႃႈၼေႃႈ။ ဝႃႈတၢင်းၼႂ်းဝၢၼ်ႈၼၢင်းယွင်ႇ တေပဵၼ်ၸိူင်ႉႁိုဝ်ၽွင်ႈၼႆၶႃႈ၊ မိူဝ်ႈၽွင်းၼမ်ႉၼွင်းၼႃႇၼေႃႈ။ ၼႆႉၶႃႈ ဢၼ်ၼႆႉၵေႃႈ တေပဵၼ် ၼမ်ႉပဵင်းၼွင်းၼႆႉၶႃႈၼႃႇ။ ၵေႃႈတေပဵၼ်ဝၢႆးၶဝ်ႈဝႃႇ 5 ဝၼ်းၶႃႈၼႃႇ။ ၼမ်ႉၽူၼ်လႆႈတူၵ်းတင်းၶိုၼ်း မိူဝ်ႈၶမ်ႈဝႃး ဢၼ်တေႃႇထိုင်မႃးၼႂ်ၼႆႉ ယဝ်ႉၵေႃႈ ၼမ်ႉပဵင်းလႆၼွင်းၼႆႉၶႃႈၼႃႇ။ ၼႆႉၵေႃႈ ၼွင်းၵေႃႈ မၼ်းပဵၼ်ပွၵ်ႈထီႉသွင်ယဝ်ႉၶႃႈ။ ပွၵ်ႈထီႉၼိုင်ႈၼႆႉ မၼ်းတေႁႅင်းလိူဝ်သေၼႆႉ ဢိတ်းၼိုင်ႈၼႆၶႃႈၼေႃႈ။ ပွၵ်ႈထီႉသွင်ၼႆႉၵေႃႈ တေသေႃႉယွမ်းလူင်းမႃးဢိတ်းၼိုင်ႈ မၼ်းတၼ်းလႆႈၶဝ်ႈၵႂႃႇတၢင်း ၽိူၼ်းဢၼ်ယူႇႁိမ်းၵုၼ်ၵၼ်ၼၼ်ႉၶႃႈၼႃႇ။ ၸွင်ႇသွၼ်ၵေႃႈ ပႆႇတၼ်းထူမ်ႈၶႃႈ။ ၵမ်းပုၼ်ႉၼႆႉ ထူမ်ႈၶဝ်ႈထိုင်ၼႂ်းပိုၼ်ႉတီႈၸွင်ႇသွၼ်ၼႆႉ လီလီငၢမ်းငၢမ်းၶႃႈၼႃႇ။ ႁၼ်ယိူဝ်ႈယႃႈသေဢိတ်းၶႃႈ တီႈၼႂ်းပိုၼ်ႉတီႈၸွင်ႇသွၼ်ၼၼ်ႉၶႃႈၼႃႇ။ ၼမ်ႉထူမ်ႈပွၵ်ႈထူၼ်ႈထီႉသွင်ၼႆႉၵေႃႈ သမ်ႉတိုၵ်ႉႁၼ်ယိူဝ်ႈယႃႈၶႃႈၼႃႇ၊ ၵေႃႈပႆႇပေႃးႁႅင်းၶႃႈ။ ပွၵ်ႈထူၼ်ႈၼိုင်ႈ ပွၵ်ႈထူၼ်ႈၼိုင်ႈၼႆႉ ႁႅင်းလိူဝ်သေၼႆႉၶႃႈၼေႃႈ။ ၼႆႉၶႃႈ တၢင်းၼႆႉၵေႃႈ တေမီးၽူၺ်းမႆႉပေႃႉလပ်ႉဝႆႉဢိတ်းၼိုင်ႈၼႆၶႃႈၼႃႇ၊ ပေႃးႁၼ်လီၶႃႈ။ ၼမ်ႉၵေႃႈ တေလႆလူင်းမႃးတၢင်းတူၵ်းဝၢၼ်ႈၶႃႈၼႃႇ၊ ၵဵဝ်ႇမႃးတၢင်းၼႆႉၶႃႈ၊ ဢဝ်မႃးဢွၵ်ႇၵႃႈၼႆႉ၊ ၵႃႈၼႆႉၵေႃႈ တေပဵၼ်ၵျူႇဝႆႉၶႃႈ။ ၼႆႉၶႃႈၼႃႇ ၽႃႈၽူၼ်တိုၵ်ႉပိင်းဝႆႉယူႇၶႃႈ၊ ၵမ်းမႃးသင်ႇထုၵ်ႇမႃးတူၵ်းထႅင်ႈၶႃႈၼႃႇ။ မိူဝ်ႈလဵဝ်ၵေႃႈ မိူဝ်ႈလဵဝ်တႄႉ တိုၵ်ႉၶိူတ်ႇဝႆႉယူႇၶႃႈ။ တိုၵ်ႉႁႃၶိူတ်ႇၵႂႃႇၵွႆးၼႆၶႃႈၼေႃႈ။ ၼႆႉၶႃႈ ၽႃႈၽူၼ်ၼႆႉ တင်ႈတႄႇမိူဝ်ႈဝႃးမိူဝ်ႈသိုၼ်းမႃးၼႆႉ ဢမ်ႇမီးလႅတ်ႇၶႃႈ။ ၵေႃႈတေမီးၽႃႈၽူၼ်ၵိုပ်ႈဝႆႉၸိူင်ႉၼႆ တင်းဝၼ်းတင်းဝၼ်းၶႃႈ။ ၼမ်ႉၼႆႉ ပေႃးမၼ်းၼွင်းၶိုၼ်ႈမႃးတႄႉတႄႉၼႆ လူတ်ႉၼႆႉ တေဢမ်ႇၸၢင်ႈဢွၵ်ႇပၼ်ၶႃႈၼႃႇ။ ပေႃးဝႃႈ ပေႃးႁဝ်းဢမ်ႇဢွၵ်ႇဝႆႉ တေမိူဝ်ႈၸဝ်ႉ တေမိူဝ်ႈၸဝ်ႉမိူဝ်ႈၸဝ်ႉၼႆၶႃႈၼႃႇ။ ၼမ်ႉတေထူမ်ႈဝႆႉတီႈတၢင်းဢွၵ်ႇဝၢၼ်ႈၵၼ်ၼၼ်ႉၶႃႈ။ ၼမ်ႉၵေႃႈ ၶႂ်ႈလူတ်းယွမ်းလူင်းဢိတ်းဢိတ်းယဝ်ႉၶႃႈၼႃႈ၊ ၾူၼ်ႁိူတ်ႇယဝ်ႉလႄႈ။ ၼႆႉၶႃႈ ၸိူဝ်းၼႆႉၵေႃႈ တေပဵၼ်ပၢင်ႇယၢင်းၶႃႈၼႃႈ၊ သင်ဝႃႈ ၼမ်ႉပႆႇထူမ်ႈၶႃႈ။ ၼမ်ႉၶိုၼ်ႈမႃးထူမ်ႈမူတ်းယဝ်ႉၶႃႈ။ တၢင်းပုၼ်ႉၶႃႈ ပဵၼ်ဝၢၼ်ႈၼႃးယွင်ႇၶႃႈၼႃႈ။ ပေႃးဝႃႈ ဝၢၼ်ႈၼႃးယွင်ႇၼႆႉ မၼ်းယူႇၼႂ်းပိုၼ်ႉတီႈတႅမ်ႇ၊ ပိုၼ်ႉတီႈမၼ်းတႅမ်ႇၼႃႇၶႃႈၼႃႈ၊ ပိုၼ်ႉတီႈမၼ်း ပေႃးဝႃႈ ၼမ်ႉၶိုၼ်ႈမႃးသုင်ၼႆ မၼ်းတေထူမ်ႈယိုင်ႈထိုင်တႂ်ႈလၢင်ႈႁိူၼ်းၸိူင်ႉၼႆၶႃႈ။ သဵင်ႁွင်ႉႁူႉၶႃႈၼႃႈ။ ၾၢႆၼႆႉၵေႃႈ ႁဝ်းႁွင်ႉၵၼ်ဝႃႈ ပဵၼ်ၾၢႆငႄးၼႆၶႃႈၼေႃႈ။ မၼ်းတေပဵၼ်ၾၢႆၼႃးငႄးၶႃႈ။ ၼမ်ႉတေၶဝ်ႈဢႃႈ တၢင်းပုၼ်ႉၶႃႈၼႃႈ၊ ႁွင်ႈမၼ်းတေယူႇတၢင်းပုၼ်ႉၶႃႈ။ ၼႆႉၵေႃႈ တီႈၾၢႆငႄးၼႃႈၶႃႈ။ မိူဝ်ႈၽွင်းၼမ်ႉယႂ်ႇၼမ်ႉၼွင်းၼႆၶႃႈၼေႃႈ၊ မၼ်းၵေႃႈတေမိူၼ်ၼႆၶႃႈ။ တီႈၼႆႈၵေႃႈ တေမီးၼမ်ႉၵေႃႈ ထၢင်ႇလႆမႃးပၼ်ႇဝႆႉၶႃႈၼႃႈ။ ပေႃးတူၺ်းၵႂႃႇတၢင်းတႂ်ႈၵေႃႈ လႆႈတီႈၵူႈၼႃႈၶႃႈၼေႃႈ၊ ၼမ်ႉၼႆႉမၼ်းၸဵဝ်းၼႃႈၶႃႈ၊ ပဵၼ်ၵပ်းပဵၼ်ၺၢပ်ႈၶႃႈ၊ ပုၼ်ႉၶႃႈ ပုၼ်ႉၶႃႈ ပဵၼ်တၢင်းပုၼ်ႉၶႃႈ။ ဢေႃႈ တၢင်းၼိူဝ်ပုၼ်ႉၵေႃႈ တေပဵၼ်ၶူဝ်မိူဝ်ႈၵႆႈၶႃႈၼေႃႈ၊ ႁဝ်းမႃးယူႇၼိူဝ်ၼႆႉ လႆႈထၢႆႇတူၺ်းၶႃႈ။ မိူဝ်ႈလဵဝ်ၵေႃႈ ႁဝ်းလူင်းမႃးယူႇတၢင်းတႂ်ႈၼႆႉ ယဝ်ႉၵေႃႈ တေမီးၼမ်ႉႁူၺ်ႈထႅင်ႈႁူၺ်ႈၼိုင်ႈၶႃႈ လႆလူင်းမႃး မႃးပွင်ႇသႂ်ႇတီႈၼမ်ႉပဵင်းၵႃႈတီႈၼႆႈၶႃႈ။ ၼႆႉၶႃႈၼေႃႈ ၼမ်ႉႁူၺ်ႈၵေႃႈ ဢမ်ႇငၢႆႈလဵၼ်ႈၶႃႈ၊ ၼမ်ႉႁူၺ်ႈၵေႃႈ ယႂ်ႇမိူၼ်ၵၼ်ၶႃႈၼႃႈ။ ၼမ်ႉႁူၺ်ႈၼႆႉၵေႃႈ တေမီးၸိုဝ်ႈႁွင်ႉဝႃႈ ပဵၼ်ၼမ်ႉၼိမ်းၼႆၶႃႈၼေႃႈ ၼႆႉၼႃႈ။ ၼႆႉၵေႃႈ ယႂ်ႇၶႃႈၼေႃႈ။ သွင်ႁူၺ်ႈသွင်ၵေးၶႃႈ မႃးပွင်ၵၼ်ၼႆ ၼိုင်ႈၶႅၼ်းယႂ်ႇမႃးထႅင်ႈဢိတ်းၼႆၶႃႈၼေႃႈ။ ၼႆႉၶႃႈ မၼ်းၵေႃႈ လူင်းၵႂႃႇၸူးၼမ်ႉပဵင်းၵႃႈတီႈတႂ်ႈပုၼ်ႉၶႃႈၼႃႈ။ ၵူၼ်းသူၵ်ႇပႃလႄႈဝႃႈ။ ၼႆႉၶႃႈ ၵူၼ်းသူၵ်ႇပႃ ၵူၼ်းသူၵ်ႇပႃ။ ဢေႃႈ လုၼ်ႈၼမ်ႉယႂ်ႇပိူၼ်ႈၼၼ်ႉ ၵူဝ်ၼႃႈ မႃး။ ၼႆႉၶႃႈၼႃႈ။ ၶႃႈ။ ပေႃးဝႃႈၼမ်ႉၼွင်းၼႆၵေႃႈ တေမႃးႁႃသုၵ်ႇဢဝ်ပႃ ၸွမ်းတီႈၶွင်ႉၸွမ်းပိုၼ်းမၼ်းၸိူင်ႉၼႆၶႃႈ။ ၼၼ်ႉၶႃႈ ႁဝ်းၵေႃႈတေလႆႈပၢၵ်ႇၶၢမ်ႈလိူမ်ႈၸိူင်ႉၼႆၶႃႈၼေႃႈ။ ပေႃးဝႃႈၼမ်ႉဢမ်ႇၼွင်းၼႆ မၼ်းတေဢမ်ႇၶိုၼ်ႈမႃးၽႅဝ်တၢင်းၼႆႉၶႃႈ။ တၢင်းၼႆႉၵေႃႈတေၸၢင်ႈၵႂႃႇၶႃႈၼႃႇ။ မိူဝ်ႈလဵဝ်ၼမ်ႉၼွင်းၼႆ မၼ်းၶိုၼ်ႈမႃးၽႅဝ်တၢင်းၼႆႉ ဢမ်ႇၸၢင်ႈၵႂႃႇၶႃႈၼႃႇ။ ၵူၼ်းတူၵ်းမႃမုၼ်းလူင်းဢႃႈ ၵူၼ်းဝႃႈ ၼႆႉၵေႃႈ တူၵ်းတႂ်ႈၵၼ်ၶႃႈၼႃႇ။ ၵႂႃႇတၢင်းလႂ်ၵေႃႈ ၵႂႃႇယၢပ်ႇၶႃႈၼေႃႈ။ ၵေႃႈ ၸၢင်ႈထၢႆႇလီလီၶႃႈ။ ส่วนทางนี้นะครับ ก็จะเป็นน้ำห้วยนะครับ น้ำป่าไหลหลากนะครับ ก็ไหลลงมาสู่น้ำห้วย มันก็เลยเป็นน้ำขึ้นแบบนี้นะครับ ฝั่งนู้นก็จะเป็นแม่น้ำเปงนะครับ ၼႆႉပဵၼ်ၽၢႆငႄႈၶႃႈၼေႃႈ၊ ၼမ်ႉတူၵ်းတၢတ်ႇၽၢႆငႄႈၶႃႈ။ တေလႆႈလူင်းဢဝ်တၢင်းပုၼ်ႉၶႃႈၼႃႇ၊ တၢင်းပုၼ်ႉၼႆႉ တေပဵၼ်ငၵ်း ပဵၼ်ငၵ်း ၸဝ်ႈပီႈၸဝ်ႈၶႃႈ တၢင်းၼၼ်ႉၶႃႈ။ ส่วนตรงนี้ก็จะเป็นฝายแม่น้ำนะครับ สำหรับเอาไปหล่อเลี้ยงในนานะครับ น้ำจะเข้านาไปทางฝั่งนู้นนะครับ จะไหลไปทางนู้นนะครับ นี่ก็มันจะล้นฝายลงมา เพราะว่าน้ำมันนองนะครับ ส่วนทางนู้นก็จะเป็นหมู่บ้านหมากก่านะครับ แล้วก็จะมาทางนี้ จะเป็นสะพานข้ามแม่น้ำนะครับ ตรงนั้นนะครับ ที่มองเห็นอยู่ อันนี้ก็กำลังมีท่อนไม้ไหลลงมาเรื่อยๆ นะครับ เพราะว่าน้ำมันจะขึ้นเรื่อยๆ ပေႃးဝႃႈၾူၼ်တူၵ်းယႂ်ႇ ၼမ်ႉၼွင်းၼႃႇၶႃႈၼႃႇ ၵႃႈတီႈၵၢင်တၢင်းၵႃႈၼႆႉ ၼႆႉၼမ်ႉၼႆႉ တေပဵင်းမွၵ်ႈ ပဵင်းဢႅဝ်ၶႃႈၼႃႇ။ လူတ်ႉၼႆႉ တေဢမ်ႇတၼ်းဢဝ်ဢွၵ်ႇ မိူဝ်ႈၸဝ်ႉၵေႃႈ တေဢမ်ႇတၼ်းလႆႈဢွၵ်ႇၶႃႈ။ ၼႆႉၵေႃႈ မၼ်းၵေႃႈတေဝႃႈ တၼ်းၶိုၼ်ႈၼိတ်ႉၼိတ်ႉၵူၺ်းၶႃႈ။ မၼ်းပေႃးထူမ်ႈႁႅင်းၶႃႈၼႃႇ ပွၵ်ႈၼႆႉ။ ၾူၼ်ၶိုၼ်းတူၵ်းထႅင်ႈယဝ်ႉၶႃႈ။